မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈၼႃႈဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ဝဵင်းလႃႈသဵဝ်ႈ ယၢမ်းလဵဝ် ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉလႄႈ ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းမိူင်းၶဝ် ၵူဝ်သိုၵ်းမၢၼ်ႈဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇလႄႈ ပႆႇႁတ်းပွၵ်ႈၶိုၼ်းႁိူၼ်း။ ၸဝ်ႈၸၢႆးလိုၼ်း ႁူဝ်ပဝ်ႈၼႃႈလိၼ်ၶိုၵ်ႉတွၼ်းမၢႆ 4 NDAA မိူင်းလႃး လူႉသဵင်ႈ ၽွင်းၵႂႃႇယူတ်းယႃတူဝ် တီႈႁူင်းယႃၼႂ်းမိူင်းၶႄႇ။ လၢႆးႁဵတ်းၼိူဝ်ႉမူၸွၵ်း တၢင်းၵိၼ်ၾိင်ႈထုင်းတႆး ၽွင်းၶၢဝ်းၾူၼ်ၸိူဝ်းၼႆႉသေ ႁဝ်းၶႃႈတေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းမိူင်းၸိူဝ်းလႆႈပၢႆႈၽေးဝႆႉၼၼ်ႉ ပႆႇႁတ်းပွၵ်ႈၶိုၼ်းႁိူၼ်းယေး ယွၼ်ႉဝႃႈ ၵူဝ်သိုၵ်းမၢၼ်ႈဢဝ်ႁိူဝ်းမိၼ် မႃးပွႆႇမၢၵ်ႇသႂ်ႇၼႂ်းဝဵင်းထႅင်ႈၼႆၶႃႈ။ ပဵၼ်ႁိုဝ်ၼႆ ႁဝ်းဝႃႈ ဝၢၼ်ႈမိူင်းၼႆႉယဵၼ် ၶဝ်ယိုဝ်းၵၼ်ၼႆသေတႃႉၵေႃႈ ၽွမ်ႉၶိုၼ်းၵူဝ်ႁိူဝ်းမိၼ်ၼၼ်ႉၶႃႈၼေႃႈ၊ ႁိူဝ်းမိၼ်ၵႄႈမိူဝ်းပွႆႇမၢၵ်ႇၼၼ်ႉၶႃႈၼႃႇ။ ၵွပ်ႈၸိူင်ႉၼၼ်လႄႈ ႁဝ်းၵေႃႈပႆႇႁတ်းပွၵ်ႈမိူဝ်းၶႃႈ။ တီႈတၢင်းႁိူၼ်းတႄႉၵေႃႈ မၢၵ်ႇၵေႃႈသမ်ႉတိူဝ်ႉၺႃးဝႆႉၼႆၶႃႈၼေႃႈ။ မၢၵ်ႇၵေႃႈသမ်ႉတိူဝ်ႉၺႃးဝႆႉၼႆ ပေႃးမိူဝ်းႁၼ်ၼမ် တေၸႂ်ဢမ်ႇလီဢမ်ႇငၢမ်းၼၼ်ႉၶႃႈၼေႃႈ။ ပေႃးဝႃႈမိူဝ်းၼႆၵေႃႈ သမ်ႉတေဢမ်ႇၸၢင်ႈဢဝ်ႁင်းၶဝ်ၶႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ဢၼ်ပွၵ်ႈမိူဝ်းၸိူဝ်းၼၼ်ႉၵေႃႈ ၶဝ်မိူဝ်းဢဝ်ၶူဝ်းလဵင်းၶဝ်ဝႆႉၶႃႈ၊ မိူဝ်းဢဝ်ၶူဝ်းလဵင်းၶဝ်ၶၢႆႉဢွၵ်ႇမႃး ၵမ်ႈၽွင်ႈၼႆၵေႃႈ ၶိုၼ်းဢွၵ်ႇမႃးၶိုၼ်းဝႆႉၼေႃႈၶႃႈ ဢၼ်ၼႆႉၶႃႈ။ ၵူၼ်းမိူင်းၵမ်ႈၽွင်ႈ ၸိူဝ်းပွၵ်ႈမိူဝ်းၸၢႆးႁိူၼ်းၵေႃႈ ယွၼ်ႉၵူဝ်သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇထႅင်ႈလႄႈ ဢွၼ်ၵၼ်တေႃႉၶူဝ်းဢၼ်ၵိုတ်းဝႆႉၼၼ်ႉသေ လႆႈပၢႆႈၶိုၼ်းတီႈလွတ်ႈၽေးဝႆႉၼႆၶႃႈ။ ဢေႃႈ မိူဝ်ႈသိုၼ်းတႄႉၵေႃႈ ႁၢင်ႈၼႆႉ ၽိင်ႈလူင်ႁဝ်းမိူဝ်းၶႃႈ ဢေႃႈ မိူဝ်ႈသိုၼ်းႁေၵေႃႈ ၶိုၼ်းပွၵ်ႈမႃးမိူဝ်ႈဝႃးၶႃႈ။ ႁိူၼ်းႁဝ်းၶႃႈတႄႉၵေႃႈ ၾႆးမႆႈမူတ်းယဝ်ႉ။ တႄႉၵေႃႈဝႃႈ ၶူဝ်းႁဝ်းႁၢမ်ႈ ႁဝ်းဢမ်ႇၶၢႆႉဝႆႉႁိူၼ်းပီႈၼွင်ႉ ၶိုၼ်းပေႃးတေႃႉဢဝ်ႁႂ်ႈၼႆဢေႃႈ။ ၵူၼ်းမိူင်းပိုၼ်ႉတီႈယၢင်းလၢတ်ႈထႅင်ႈဝႃႈ လိူဝ်သေလႆႈၵူဝ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇယဝ်ႉ မၢင်ႁိူၼ်းၵေႃႈၺႃးၸၢၵ်ႇမၢၵ်ႇလုၵ်ႉၵွႆဝႆႉ။ တႃႇတေမႄးၵုမ်းလုမ်းလႃးႁဵတ်းသၢင်ႈၶိုၼ်းႁိူၼ်းယေးၼၼ်ႉ ယင်းမီးလွင်ႈယၢပ်ႇၼႆၶႃႈ။ သင်ဝႃႈမၼ်းမႃးတူၵ်းသႂ်ႇလၢႆလၢႆၵႄႈ ၾႆးမႆႈၼႆၵေႃႈ တင်းဝႃႈတိုၵ်ႉမီးတီႈမုင်ႈမွင်းၶႃႈၼေႃႈ။ ဢၼ်ၼႆႉတႄႉ မၼ်းၵေႃႈမႆႈပဵၼ်ၽဝ်ဢႃႈၼႆလႄႈ တေလႆႈတီႈဝႃႈ မိူဝ်ႈတေမိူဝ်းယူႇၵေႃႈ ဢမ်ႇမီးတီႈယူႇဢဝ်ၼႆၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇတေသိုပ်ႇၵႂႃႇတၢင်းၼႃႈၼႆႉၵေႃႈ တိုၵ်ႉႁၼ်မႂ်ႇမႂ်ႇၶႃႈၼႃႇၼေႃႈ။ ဝူၼ်ႉတၢင်းဢွၵ်ႇၵေႃႈ ဢမ်ႇပႆႇႁၼ်။ ၼွၵ်ႈလိူဝ်ႁိူၼ်းယေးၵူၼ်းမိူင်းလုၵ်ႉၵွႆ ဢမ်ႇမီးတီႈယူႇတၼ်းသဝ်းယဝ်ႉ တႃႇၵၢၼ်ပၢႆးပိင်ႇၺႃႇလုၵ်ႈဢွၼ်ႇၵေႃႈ ယၢမ်းလဵဝ်ယင်းထူပ်းလွင်ႈယၢပ်ႇဝႆႉထႅင်ႈၼႆၶႃႈ။ ၵေႃႈလွင်ႈယၢပ်ႇတႄႉၵေႃႈဝႃႈ တႃႇဢၼ်ပဵၼ်လုၵ်ႈဢွၼ်ႇၼေႃႈၼေႃႈ တႃႇလုၵ်ႈဢွၼ်ႇဝႃႈ တႃႇဢၼ်တေသွၼ်လိၵ်ႈသွၼ်လၢႆးၵႂႃႇမိူဝ်းၼႃႈၼၼ်ႉၶႃႈၼႃႇ။ တႃႇၶဝ်တေလႆႈတၢင်းႁူႉတၢင်းႁၼ်ၼၼ်ႉၵေႃႈ လႆႈဝူၼ်ႉဝႆႉ လႆႈယၢပ်ႇၸိူင်ႉၼၼ်ၼေႃႈၶႃႈ။ ႁဵတ်းမႃးယူႇတီႈၼႆႈၼႆၵေႃႈ ဝႃႈမၼ်းၵေႃႈဢမ်ႇၸႂ်ႈဝႃႈ တီႈယူႇတီႈသဝ်းၼၼ်ႉၶႃႈၼႃႇ။ သင်ဝႃႈၶဝ်ဢမ်ႇတိုၵ်းၵၼ်ယဝ်ႉ ယဵၼ်ၵႂႃႇႁဵတ်းၼႆတႄႉၵေႃႈ မၼ်းၶႅၼ်းတူမ်းၵၼ်ၼေႃႈ။ ဝႃႈပိူဝ်ႈဝႃႈ တေပဵၼ်ၸိူင်ႉၼႆၵႂႃႇတိၵ်းတိၵ်းတႄႉၵေႃႈၶႃႈ ၵူၼ်းၵေႃႈၶႃႈ ၵူၼ်းႁိူၼ်းၵူၼ်းယေးၵေႃႈသမ်ႉၼမ်။ ပၢင်တိုၵ်းသိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA တီႈဝဵင်းလႃႈသဵဝ်ႈၼႆႉ တႄႇပဵၼ်မႃးတင်ႈတႄႇဝၼ်းထီႉ 2 လိူၼ်ၸူၼ်ႇလၢႆႇ ပီ 2024 တေႃႇထိုင်ယၢမ်းလဵဝ် မီးၶၢဝ်းတၢင်း 1 လိူၼ်ပၢႆယဝ်ႉ။ ၽွင်းပၢင်တိုၵ်းၼႆႉ သိုၵ်းတင်းသွင်ၾၢႆႇ ၸႂ်ႉၵွင်ႈလူင်မၢၵ်ႇလူင်ပွႆႇသႂ်ႇၵၼ်။ ၾၢႆႇသိုၵ်းမၢၼ်ႈသမ်ႉ ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇပႃးထႅင်ႈလႄႈ ႁဵတ်းႁႂ်ႈၵူၼ်းမိူင်းတိူဝ်ႉၺႃးၸၢၵ်ႇမၢၵ်ႇ မၢတ်ႇၸဵပ်းလူႉတၢႆၼပ်ႉႁူဝ်ပၢၵ်ႇ။ လိူဝ်ၼၼ်ႉ ၵူၼ်းမိူင်းဢၼ်လႆႈပၢႆႈယၢၼ်ႁိူၼ်းယေးၵေႃႈ မီးၼပ်ႉႁူဝ်မိုၼ်ႇယဝ်ႉၼႆၶႃႈဢေႃႈ။ ၸဝ်ႈၸၢႆးလိုၼ်း ႁူဝ်ပဝ်ႈၼႃႈလိၼ်ၶိုၵ်ႉတွၼ်းမၢႆ 4 NDAA မိူင်းလႃး ၸိုင်ႈတႆးပွတ်းဢွၵ်ႇၶူင်း လူႉသဵင်ႈယွၼ်ႉတၢင်းပဵၼ်ၶႅၼ်ႇသိူဝ်ႇ မိူဝ်ႈဝၼ်းထီႉ 7 လိူၼ်ဢေႃးၵၢတ်ႉ ပီ 2024 ၽွင်းၵႂႃႇယူတ်းယႃတူဝ် တီႈႁူင်းယႃၼႂ်းမိူင်းၶႄႇၼႆၶႃႈ။ ႁူဝ်ပဝ်ႈၼႃႈလိၼ်ၶိုၵ်ႉတွၼ်းမၢႆ 4 တပ်ႉသိုၵ်းဢူၺ်းလီတီႇမူဝ်ႇၶရႄႇတိၵ်ႉၸိူဝ်ႉၸၢတ်ႈ ႁိုဝ် တပ်ႉသိုၵ်းမိူင်းလႃး NDAA ESS ၼႆႉ လူႉသဵင်ႈယွၼ်ႉတၢင်းပဵၼ်ၶႅၼ်ႇသိူဝ်ႇ လူႉသဵင်ႈၽွင်းၵႂႃႇယူတ်းယႃတူဝ်တီႈႁူင်းယႃၼႂ်းမိူင်းၶႄႇ ၽွင်းဢႃႇယုမၼ်းၸဝ်ႈလႆႈ 76 ပီ။ ယၢမ်းလဵဝ် ၶၢပ်ႈတူဝ်မၼ်းၸဝ်ႈတႄႉ ၽူႈမီးပုၼ်ႈၽွၼ်းၶဝ် ဢဝ်မႃးဝႆႉတီႈမိူင်းလႃးယဝ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈသိုဝ်ႇၶၢဝ်ႇမိူင်းလႃးတႄႉ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉဝႃႈ တႄႇဢဝ်ဝၼ်းထီႉ 10 လိူၼ်ဢေႃးၵၢတ်ႉ ပီ 2024 ၼႆႉ မၵ်းမၼ်ႈပဵၼ်ၶၢဝ်းတၢင်းၼွႆႉမွင်ၸႂ်။ ဝၼ်းထီႉ 23 လိူၼ်ဢေႃးၵၢတ်ႉ ပီ 2024 ဢၼ်တေမႃးထိုင်ၼႆႉ တေၸတ်းပၢင်လုမ်းလႃးၶၢပ်ႈတူဝ်ၼႆၶႃႈ။ ၸဝ်ႈၸၢႆးလိုၼ်း ႁူဝ်ပဝ်ႈတပ်ႉသိုၵ်းမိူင်းလႃး NDAA ၼႆႉ မေးၼၢင်းပဵၼ်ပႃႈလႃႉယဵၼ် ပဵၼ်လုၵ်ႈယိင်းၽိူင်ၸႃးသိူင်း ၽူႈၼမ်းၸုမ်းသိုၵ်းၵူဝ်းၵၢင်ႉ MNDAA။ မိူဝ်ႈပီ 1989 ၸဝ်ႈၸၢႆးလိုၼ်းဢွၼ်ႁူဝ် ၽိုတ်ႉဝၢႆႇၽၢတ်ႇဢွၵ်ႇ ပႃႇတီႇၶွမ်ႇမိဝ်ႇၼိတ်ႉမိူင်းမၢၼ်ႈသေ ၵိုတ်းသိုၵ်းၵၼ်တင်းသိုၵ်းမၢၼ်ႈယဝ်ႉ ၵေႃႇတင်ႈၼႃႈလိၼ်ၶိုၵ်ႉတွၼ်းမၢႆ 4 NDAA ႁႂ်ႈႁိူင်းၶိုၼ်ႈယႂ်ႇမႃး။ လုၵ်ႈၸၢႆးၸဝ်ႈၸၢႆးလိုၼ်း ဢၼ်ပဵၼ်ၸဝ်ႈထဵင်ႇလိၼ်းၵေႃႈ ပဵၼ်ၽူႈၵွၼ်းတပ်ႉသိုၵ်းဝႆႉသေ ၵုမ်းၵမ်ဝႆႉ ဝဵင်းမိူင်းလႃး ဝဵင်းသိုဝ်ႇလိုဝ်း ဝဵင်းၼမ်ႉပၢၼ်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ဝႆႉၼႆၶႃႈ။ ၼႂ်းၸႄႈဝဵင်းပၢင်လွင်းၼႆႉ တႄႇဢဝ်ႁူဝ်လိူၼ်ဢေႃးၵၢတ်ႉမႃး ၽူၼ်တူၵ်းထပ်းၵၼ်လၢႆဝၼ်းလႄႈ ၼမ်ႉၵႄးၼွင်းလူၼ်ႉၾင်ႇ လႆၶဝ်ႈထူမ်ႈႁိူၼ်းယေး သူၼ်ႁႆႈၼႃးၵူၼ်းမိူင်းလႄႈ မီးလွင်ႈလူႉသုမ်းတင်းၼမ်ၼႆၶႃႈ။ ၼၼ်ႉၼႂ်းဝဵင်းယွမ်းတႃႉၵေႃႈ မၼ်းတေၵႂႃႇဢိူင်ႇတီႈၼမ်ႉပႃ တီႈၼၼ်ႉၼႃးၼႆႉ ၼႃးၼႆႉလႄႈ တေၵႂႃႇ ၼႃးၶႃႈၵေႃႈ ပႃးၼင်ႇၼၼ်ၼႃႇ မၼ်းတေၼၼ်ႉၼႃႇ ပႆႇယွမ်းမၼ်းၶဝ်ႈ မၢၵ်ႇၶိူဝ်သူမ်ႈႁေ မၢၵ်ႇဢႃႇလူးႁေ မၼ်းပဵၼ်ႁၢင်ႈၼႂ်းတီႈ ပုၼ်ႉၼၼ်ႉ မၼ်းမီးၼႃးၶႃႈၼႃႇ။ တူၼ်ႈၶဝ်ႈၼႆႉ မၼ်းလိူင်ႁေယဝ်ႉ မၼ်းၼဝ်ႈၵႂႃႇၼႃႇ။ ၼမ်ႉထူမ်ႈၼႃႇ မၼ်းပႆႇယွမ်းလႆႈၶႃႈ။ မၼ်းပဵၼ်ႁၢင်ႈၼႂ်းႁွင်ႈမၼ်းၼႆႉ မၼ်းလိၼ်မႃးယူႇၼမ်ၼႃႇ မၼ်းၵေႃႈတေလူင်းၵႂႃႇၶိုၼ်းၼႆႉ မၼ်းယၢပ်ႇဢဵၼ်ၶႃႈၼႃႇ။ ဢၼ်ၼမ်ႉထူမ်ႈၼႂ်းၸႄႈဝဵင်းပၢင်လွင်းပွၵ်ႈၼႆႉ လႆႈဝႃႈထူမ်ႈႁႅင်းလိူဝ်ၵူႈပီ။ ပေႃးမႃးၼပ်ႉတူၺ်း ၼမ်ႉထူမ်ႈၼႃးၼႆ ဢမ်ႇယွမ်း 1000 ဢေႇၶိူဝ်ႇၼႆၶႃႈ။ မၼ်းပဵၼ် ပီၵႆၵေႃႈပဵၼ် ၽူၼ်ၼမ်ႉယၢဝ်းၶိုၼ်းၼႃႇ မၼ်းယၢဝ်းႁႅင်းၶႃႈၼႆၼႃႇ။ ပီၵႆၵေႃႈ လူႉလႆႈလူႉၼႃႇ ၼမ်ႉၼႆႉမၼ်းယၢဝ်းၶႃႈၼႆၶႃႈၼႃႇ။ တီႈႁွင်ႈၶႃႈၼႆႉၵေႃႈ မီးမွၵ်ႈ 2 ဢေႇၵႃႉၼႆႉ တေ 500 ၼႆႉ တေမီးယူႇၶႃႈယူႇ။ ပိူဝ်ႈတီႈပဵင်းပဵင်းၼႆႉ တေပဵၼ်ၽႃႇသၢၼ် တီႈၵုင်းၵုင်းဢိၼ်းၼႆႉ တေပဵၼ်မၢၵ်ႇၶိူဝ်သူမ်ႈၼၼ်ႉၼႃႇ။ ဝၢၼ်ႈသႃႇၵႃႉ ဝၢၼ်ႈၵုင်းသီႇဢဝ် တီႈပႃးၶိင် ၶိင်ႁေ ၶဝ်ႈၵၢပ်ႇႁေ ၶႃႈမၼ်းၼႆႉ တေမီးလႆႈၶႃႈၼႆဢႃႇ။ ၼွၵ်ႈလိူဝ်တီႈဝဵင်းပၢင်လွင်းယဝ်ႉ ၼႂ်းလိူၼ်ဢေႃးၵၢတ်ႉၼႆႉ မိူၼ်ၼင်ႇတီႈဝဵင်းတႃႈၶီႈလဵၵ်း ဝဵင်းမိူင်းယွင်း ဝဵင်းမိူင်းလႃး ၸိူဝ်းၼႆႉၵေႃႈ ယွၼ်ႉၽူၼ်တူၵ်းထပ်းၵၼ်လၢႆဝၼ်းလႄႈ ၼမ်ႉႁူၺ်ႈၼမ်ႉလွႆ ၵႆႉလႆၶဝ်ႈထူမ်ႈၼႂ်းႁိူၼ်းယေးၵူၼ်းမိူင်း။ မိူၼ်ၼင်ႇသဵၼ်ႈတၢင်းၵႂႃႇမႃးၵႃႉၶၢႆၵေႃႈ မီးလွင်ႈယၢပ်ႇလႄႈ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းတင်းၼမ်ၼႆၶႃႈ။ ၼႂ်းၸႄႈဝဵင်းသီႇသႅင်ႇၼႆႉ ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ပိုတ်းယိုဝ်းၵၼ်တင်း ၸုမ်းသိုၵ်းမၢၼ်ႈႁူမ်ႈ သိုၵ်းပျီႇတူႉၸိတ်ႉပဢူဝ်း PNO ထႅင်ႈလႄႈ ၵူၼ်းမိူင်းပိုၼ်ႉတီႈ လႆႈဢွၼ်ၵၼ်ငိူင်ႉပၢႆႈၽေး ပွၵ်ႈၵမ်းသွင်ၼႆၶႃႈ။ တီႈဝဵင်းသီႇသႅင်ႇၼႆႉ ပၢင်တိုၵ်းယဵၼ်ဝႆႉ မီးၶၢဝ်းတၢင်း 1 လိူၼ်ပၢႆယဝ်ႉ။ ဢၼ်ၶိုၼ်းပဵၼ်ပၢင်တိုၵ်းထႅင်ႈၼႆႉ တႄႇမႃးၼႂ်းဝူင်ႈထီႉ 1 လိူၼ်ဢေႃးၵၢတ်ႉ ပီ 2024 ၼႆႉၼႆၶႃႈ။ တေမီးၶၢဝ်းတၢင်းမွၵ်ႈ 2 လိူၼ်ယူႇၼႆၶႃႈယဝ်ႉ၊ လိူၼ်ပႆႇၽၢၵ်ႇၸိူင်ႉၼၼ်ၶႃႈယဝ်ႉ ၶဝ်မိူဝ်းၵၼ်ၼႃႇ။ ဢေႃႈ ပႆႇတၼ်းယဝ်ႉသင်ၶႃႈ၊ ၵမ်ႈၽွင်ႈၸိုင် ၸင်ႇႁႃပုၵ်ႉသဝ်မင်ႇၵလႃႇၸိူင်ႉၼၼ်ၼႆႉ။ ဢေႃႈ ႁဵတ်းၵေႃႈ ပႆႇတၼ်းလႆႈယူႇသပႄးပႄး ၵမ်ႈၽွင်ႈၵေႃႈ သမ်ႉပႆႇလႆႈမုင်ႈၸိူင်ႉၼၼ်ၶႃႈ။ တေႃႈလဵဝ် သမ်ႉၶိုၼ်းမႃးတိုၼ်ႇထႅင်ႈၼႆ လႆႈပၢႆႈထႅင်ႈပွၵ်ႈၵမ်းသွင်။ မၢၵ်ႇၵေႃႈ ႁမ်ႉငိၼ်းဝႃႈ မႃးတူၵ်းတီႈၼႂ်းပွၵ်ႉၽလႃးဝၢၼ်ႇၼၼ်ႉလႄႈ။ ဢေႃႈ ၵူၼ်းဝၢၼ်ႈၵေႃႈ ၵူၼ်းၼႂ်းပွၵ်ႉၵေႃႈ ၵူဝ်ႁႄ ဢွၼ်ၵၼ်တိုၼ်ႇပၢႆႈ ၶဝ်ဝၼ်းလဵဝ်လပ်းၶႃႈၼၼ်ႉလႄႈ ပဵၼ်ပႅတ်ႈလပ်းဢေႃႈ။ ဢေႃႈ လႆႈယိၼ်းၶႃႈဢေႃႈ၊ ၼႂ်းသွင်သၢမ်ဝၼ်းမႃးၼႆႉၶႃႈၼႃႇ လႆႈယိၼ်းယူႇ တင်းဝၼ်းတင်းဝၼ်းၶႃႈ။ ဢၢႆႈသိုၵ်းမၢၼ်ႈၼၼ်ႉ မၼ်းမီးတပ်ႉၶဝ်ၼႆႉ မီးၽၢႆႇတၢင်းႁွင်ႇဝဵင်းၶႃႈၼႃႇ၊ ဢၼ်ဝၢၼ်ႈၼၼ်ႉ မီးတင်း သဵင်ႈပၢၼ်ႇဝၼ်းဢွၵ်ႇၸိူင်ႉၼၼ်ၶႃႈၼႆႉ ၶဝ်ယိုဝ်းၵႂႃႇၸိူင်ႉၼၼ်ၶႃႈ။ ယွၼ်ႉၼၼ် ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်ပၢႆႈၽေးထႅင်ႈလႄႈ ၵူၼ်းဝၢၼ်ႈၶဝ်တႄႉ မႆႈၸႂ် ၵူဝ်ဢမ်ႇလႆႈၽုၵ်ႇသွမ်ႈၶိုတ်းတၼ်းၶၢဝ်းယၢမ်း ၵူဝ်မီးလွင်ႈလူႉသုမ်းၸိူဝ်းၼႆႉၼႆၶႃႈ။ မႆႈၸႂ်ၸိူင်ႉႁိုဝ်ၼႆ ႁဝ်းၶႃႈၵေႃႈ ၵူဝ်မႆႈၸႂ် ၵူဝ်ပဵၼ်ထႅင်ႈပၢင်တိုၵ်းၶႃႈၼႃႇ၊ ပေႃးပဵၼ်ထႅင်ႈပွၵ်ႈၵမ်းသွင်ၼႆတႄႉ ဝူၼ်ႉပွင်ႇလႆႈၶႃႈ၊ သမ်ႉပဵၼ်ၶဝ်ႈႁိုဝ်ၶဝ်ႈၽူၼ်ၼႆ ၶူဝ်းသူၼ်ၶူဝ်းၼႃးၵေႃႈ သမ်ႉၽုၵ်ႇဝႆႉႁႄၼႆၵေႃႈ တႄႉဝႃႈ မႆႈၸႂ်တႄႉတႄႉၶႃႈ။ ၼႂ်းၶူဝ်ၼႃးၶႃႈၼႆႉ ၵမ်ႈၼမ်တႄႉ တေသဝ်းဝႆႉ ၶဝ်ႈၵၢပ်ႇၵမ်ႈၽွင်ႈႁေ ထူဝ်ႇႁႄႉၶႃႈၼႃႇ၊ ထူဝ်ႇလိၼ်ၸိူဝ်းၼႆႉၶႃႈ၊ ထူဝ်ႇလိၼ်တမ်းပၼ်လႆႈၸၢတ်ႈၶႃႈၼႃႇ။ ၸိူင်ႉၼၼ် ၸိူဝ်းၶဝ်ႈၽူတ်ႉၶဝ်ႈၵၢပ်ႇတႄႉၵေႃႈ ၼႃႈသင်ႇတႄႉၵေႃႈ သွမ်ႈယဝ်ႉၵႂႃႇၶႃႈ လႄႈဝႃႈၸိူဝ်း ၵူဝ်ၶၢဝ်းဢဝ်မၼ်းၶႃႈၼၼ်ႉၼႃႇ ၵေႃႈသွမ်ႈယဝ်ႉၵေႃႈ လႆႈလုမ်းလႃးၶႃႈ လူဝ်ႇမႃးသဝ်းယူႇ သင်ၸိူဝ်း ၸိူင်ႉၼၼ်ၵေႃႈ လႆႈမႃးလုမ်းလႃးၶႃႈ။ ပေႃးဝႃႈပဵၼ်ပၢင်တိုၵ်းၼႆ မၼ်းၵေႃႈဢမ်ႇၸၢင်ႈမႃးၶႃႈၼၼ်ႉၼႃႇ။ ၵေႃႈပဵၼ်ငိုၼ်းတႄႉၵေႃႈ ထိုင်သမ်ႉၼၼ်ႉလိၼ်ၸိူင်ႉႁဝ်း လႄႈဝႃႈ မႆႈၸႂ်တႄႉၶႃႈၼႃႇ ႁဝ်းၶႃႈမီးတင်းလုၵ်ႈဢွၼ်ႇတင်းၶႂ်ႈ ၵေႃႈယူႇတၢင်းၼႆႉ ႁမ်ႉလုၵ်ႈဢွၼ်ႇၵေႃႈ ၸင်ႇႁႃလႆႈ 4-5 လိူၼ်ၼႆၶႃႈၼႆႉ လႄႈဝႃႈ မႆႈၸႂ်ၶႃႈၶႃႈ။ သိုၵ်းမၢၼ်ႈႁူမ်ႈသိုၵ်းပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း သိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႆႉ တႄႇပဵၼ်မႃးတင်ႈတႄႇဝၼ်းထီႉ 23 လိူၼ်ၸၼ်ႇဝႃႇရီႇ ပီ 2024။ ယွၼ်ႉပၢင်တိုၵ်းပွၵ်ႈၼႆႉသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလႄႈ ဝတ်ႉဝႃးၽႃသိူဝ်ႇၸိူဝ်းၼႆႉ ၺႃးၸၢၵ်ႇမၢၵ်ႇလူႉၵွႆဝႆႉတင်းၼမ်။ ယၢမ်းလဵဝ် ၵူၼ်းမိူင်းဢၼ်လႆႈပၢႆႈၽေးပၢင်တိုၵ်းထႅင်ႈၼႆႉ မီးၸမ် 800 ၵေႃႉယဝ်ႉၼႆၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉ သူင်ယူႇၸွမ်းၼမ်ႉလိၼ်ႁိၼ်ၽႃ သၽႃႇဝသေ မေႃဢဝ်ၽၵ်းယွတ်ႈၼၢင်းၶဵဝ် ဢဝ်ၼင်မႆႉၶမ်ႉမႆႉၵွၵ်ႇ မႃးၽၵ်းမႃးၼူတ်ႈသႂ်ႇလေႃးၼိူဝ်ႉ ႁဵတ်းပဵၼ်ၼိူဝ်ႉၸွၵ်းပႃၸွၵ်း။ ၼႂ်းၼၼ်ႉ ၼိူဝ်ႉမူၸွၵ်းၵေႃႈ ၶဝ်ႈပႃးဝႆႉဢၼ်ၼိုင်ႈ။ တႃႇတေႁဵတ်းၼိူဝ်ႉမူၸွၵ်းၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢေႃႈ ၼိူဝ်ႉမူၸွၵ်းၼႆႉၶႃႈ တေလူဝ်ႇၽၵ်းၵီႈတႆးႁဝ်းၼႆႉၶႃႈ ယဝ်ႉၵေႃႈ ၽၵ်းၵီႈမၼ်းၵႂၢၵ်ႇႁေ ယဝ်ႉၵေႃႈပဵၼ်ၶႃးႁွမ် ယဝ်ႉၵေႃႈ မၢၵ်ႇၽိတ်ႉလိပ်းၸိူဝ်းၼႆႉ ဢဝ်ၽၵ်းမီႇလႅင်ၸိူဝ်းၼႆႉၵေႃႈသႂ်ႇ ႁူဝ်မီႇၶၢဝ်ၸိူဝ်းၼႆႉၽွင်ႈႁေ ယဝ်ႉၵေႃႈ မၢၵ်ႇၶိူဝ်သူမ်ႈတႆးႁဝ်း တေသႂ်ႇဢိတ်းၵေႃႈ ၼင်ႇၵႂႃႇၵေႃႈ ပီႈၼိူဝ်ႉမူၵေႃႈ တေလႆႈ သမ်ႉတေလႆႈသႂ်ႇလေႃးၼိူဝ်ႉတင်းမၼ်းဢိတ်းၶႃႈ။ ႁဝ်းတေသႂ်ႇၶိူဝ်ၽွင်ဝၢၼ် ယဝ်ႉၵေႃႈ ထူဝ်ႇၼဝ်ႈဢိတ်းဢိတ်းၶႃႈ။ ယဝ်ႉၵေႃႈ သမ်ႉတေသႂ်ႇပႃး ပေႃးဝႃႈၼိူဝ်ႉမူၸွၵ်းၼႆ ပေႃးဢမ်ႇသႂ်ႇ သမ်ႉတေဢမ်ႇႁွမ် တေသႂ်ႇပႃး ၽွင်မၢၵ်ႇၽိတ်ႉၽဵတ်း ယႃႇသႂ်ႇၼိူဝ်ႉၼၼ်ႉၶႃႈၼေႃႈ။ ပေႃးႁဝ်းၶႃႈလႆႈမႃးၶိူင်ႈတႃႇသႂ်ႇလေႃးမၼ်းၸႂ်မဵဝ်းယဝ်ႉ တေလႆႈမႃးသုၵ်ႈမႃးသွႆးၶိူင်ႈမီႇၵီႈမၼ်း။ ပေႃးယဝ်ႉ ၼိူဝ်ႉမူမၼ်းၵေႃႈ ဢဝ်မႃးၽၵ်းႁႂ်ႈဢွၼ်ႇသေ သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းထႅင်ႈၼႆၶႃႈ။ ဢေႃႈ ၼိူဝ်ႉမူၶႃႈ ပေႃးလႆႈမႃးၵေႃႈ ႁဝ်းတေမႃးသုၵ်ႈၵႅမ်ႉၵႅမ်ႉ ယၢင်ႇလဵဝ် ယႃႇၵေႃႈ တေလႆႈၽၵ်းၼၼ်ႉၶႃႈၼေႃႈ။ ႁဝ်းတေလႆႈၽၵ်းဢဝ်ဝႃႈ ၵေႃႈၵမ်ႈၽွင်ႈၵေႃႈ တေဢိတ်းဢဝ် တေဢဝ်ၼႆႉ မိူဝ်ႈၼႆႉၵေႃႈ ၾႆးၵေႃႈမၼ်ႈယဝ်ႉ ႁဝ်းတေၽၵ်းဢဝ် မီႇၵီႈၵေႃႈ တေၽၵ်းဢဝ်ၵူႈမဵဝ်း သၵ်ႉၶႆႇၸိူဝ်းၼႆႉ ယဝ်ႉၵေႃႈ ၼင်ၵႂၢၵ်ႇၼၼ်ႉၶႃႈၼေႃႈ တေလႆႈၽၵ်း ၵေႃႈသွႆးၼႆႉ တေပဵၼ်ၽၵ်းၵီႈ ယဝ်ႉၵေႃႈ မႃးထႅင်ႈၶႃးႁွမ် ယဝ်ႉၵေႃႈ မၢၵ်ႇၽိတ်ႉ ယဝ်ႉၵေႃႈ ပဵၼ်ၽၵ်းၵီႈမၼ်းၵႂၢၵ်ႇၶႃႈ။ ပေႃးဝႃႈႁဵတ်းၼိူဝ်ႉၸွၵ်းၼိူဝ်ႉယၢပ်ႇၼႆ ပိူဝ်ႈၼိူဝ်ႉမူႁဝ်းၼႆႉ တေလႆႈသႂ်ႇပႃးၽၵ်းၵီႈမၼ်းၵႂၢၵ်ႇ ၵေႃႈတေႁွမ်မီးၼၼ်ႉၼႃႇ။ ဢဝ် ပေႃးယဝ်ႉ ယႃႇသဵင်ႈမူတ်းၵေႃႈ လူဝ်ႇမႃးသႂ်ႇၵိူဝ် ၽွင်ပႃ ယဝ်ႉၵေႃႈ မႃးထႅင်ႈ ယႃႇသႂ်ႇၼိူဝ်ႉ မၢၵ်ႇၽိတ်ႉပဵတ်းၼၼ်ႉၵၼ်ၼေႃႈ။ ယဝ်ႉ ထူဝ်ႇၼဝ်ႈဢိတ်းၼႆႉၵေႃႈ လႅဝ်းဢႃႈပီႈ။ ႁဝ်းၵေႃႈမႃးသုပ်းထူင်မိုဝ်းၵေႃႈ လူဝ်ႇၼူတ်ႈ ဢဝ်ၼူတ်ႈဢွၵ်ႇဝႆႉၶႃႈ။ မႃးၼူတ်ႈၼႆႉၵေႃႈ ပေႃးၼူတ်ႈၶဝ်ႈၵၼ် ဢဝ်ၼူတ်ႈထိုင်ၵိၼ်ၼႆႉ ႁၢမ်းဝႃႈမၼ်းၶဝ်ႈၵၼ်သဵင်ႈယဝ်ႉၼႆၵေႃႈ ႁဝ်းၵေႃႈမႃးၸွၵ်းၼႆၵေႃႈ ၸွၵ်းၵေႃႈ ၵမ်းၸွၵ်းၵွၼ်ႇၼႃႇပီႈ။ ပေႃးႁဝ်းႁဵတ်းၵိၼ်ၵႃႈႁိူၼ်းၵေႃႈ ႁဝ်းႁဵတ်းၸွၵ်းယႂ်ႇဢိတ်းၼၼ်ႉၼေႃႈ။ ပေႃးမိူဝ်ႈၵမ်းႁဝ်းႁဵတ်းၶၢႆၵေႃႈ ဢမ်ႇပေႃးႁဵတ်းၸွၵ်းယႂ်ႇဢႃႈၼၼ်ႉၼႃႇပီႈ။ ဢဝ်မႃးသိုပ်ႇတွင်ႇၼႆႉ ႁဝ်းယဝ်ႉယႃႇသဵဝ်ႈၵေႃႈ ၵေႃႈၸွၵ်းႁႂ်ႈၼၼ်ႉ။ ပေႃးၸွၵ်းယဝ်ႉၵေႃႈ မႃးမတ်ႉယဝ်ႉၵေႃႈ လူဝ်ႇၼိုင်ႈၵေႃႈပီႈ။ ပေႃးဝႃႈႁဝ်းဝႃႈၸွၵ်းတွင်ႇႁႂ်ႈၼႆ ယူႇယူႇဢၼ်ႁဝ်းတႄႉ မၼ်းၵေႃႈတေႁွမ်သႅဝ်တွင်ႇဢႃႈ။ ပေႃးၼိုင်ႈမႃးၵေႃႈ တေသႅဝ်တွင်ႇဢႃႈၼေႃႈပီႈ။ မွၵ်ႈၼၢႆႇၼႆႉပီႈ ပေႃးဝႃႈၼိူဝ်ႉမူၼႆႉ မွၵ်ႈၼၢႆႇၸိူဝ်းၼႆႉၵေႃႈ မၼ်းတေသိုပ်ႇပေႇသေပီႈ။ ပေႃးမွၵ်ႈၼၢႆႇၼႆႉ ၼင်ႇႁဝ်းဢမ်ႇတေတင်ႈၼမ်ႉလိူတ်ႇဝႆႉတၢင်းၼႆႉၵေႃႈ ပေႃးမၼ်းၼိုင်ႈယဝ်ႉၵေႃႈ တေမွၵ်ႈၼၢႆႇၼႆႉၵေႃႈ သုၵ်းလီၼႃႇပီႈ။ တႃႇတေလႆႈၼိူဝ်ႉမူၸွၵ်းဢၼ်ႁွမ်ၼႆႉၵေႃႈ တေလႆႈသႂ်ႇၸႂ်ထႅင်ႈလၢႆလွင်ႈ မိူၼ်ၼင်ႇမိူဝ်ႈၽွင်းၽၵ်းၼိူဝ်ႉမၼ်းလႄႈ တေသႂ်ႇၶိူင်ႈမီႇၵီႈမၼ်းၸိူဝ်းၼၼ်ႉၵေႃႈ လမ်ႇလွင်ႈၼႆၶႃႈ။ ပေႃးဝႃႈဢမ်ႇၽၵ်း ပေႃးဢမ်ႇပေႃးၽၵ်းယွႆႈၵေႃႈ သမ်ႉတေဢယႃႇသၢင်ႇတဵမ် ပေႃးဝႃႈပဵၼ်မိူၼ်ၼိူဝ်ႉမူၸွၵ်းပီႈ။ ပေႃးဝႃႈႁဝ်းၽၵ်းယွႆႈယွႆႈၵေႃႈ ဢယႃႇသၢင်ႇၵေႃႈ တေၶဝ်ႈၵၼ်ဢိတ်းၼိုင်ႈၵေႃႈ တေၵိၼ်ဝၢၼ်ဢိတ်းၼႃႇပီႈ။ ဢေႃႈ ပေႃးၽၵ်းယွႆႈတေဝၢၼ်တိူဝ်းဢေႃႈပီႈ။ ပေႃးဝႃႈမိူၼ်ၸိူင်ႉဝႃႈႁဝ်းဢမ်ႇၽၵ်းယွႆႈၼႆ မၼ်းတေဢမ်ႇပေႃးဝၢၼ်ၼၼ်ႉၼႃႇၼေႃႈ။ ႁဝ်းႁဵတ်းပွတ်းႁဵတ်းပွတ်းၼႆ ပေႃးဝႃႈၽၵ်းႁဵတ်းပွတ်းပွတ်း ႁဝ်းလူဝ်ႇၶူဝ်ႈၵၼ်သေ ၼႆ ပေႃးဝႃႈႁဵတ်းပွတ်းႁဵတ်းပွတ်းၼႆ မၼ်းတေဢမ်ႇပေႃးဝၢၼ်။ ပေႃးဝႃႈၽၵ်းယွႆႈဢိတ်းၵေႃႈ တေဝၢၼ်ဢိတ်းၼႃႇ။ ပေႃးဝႃႈၼင်ၶမ်းတႄႉ မၼ်းတေဢမ်ႇသူမ်ႈဢႃႈပီႈ။ ပေႃးဝႃႈပဵၼ်ၼင်ၵွၵ်ႇၼႆ မၼ်းတေ ဢယႃႇသၢင်ႇတေသူမ်ႈဢိတ်းဢိတ်း ၵေႃႈတေဝၢၼ်လိူဝ်ဢိတ်းၼၼ်ႉၼႃႇၼေႃႈ။ ပေႃးဝႃႈၼိူဝ်ႉမွၵ်ႈၸွႆႉၼႆ ၼင်ၵွၵ်ႇၼၼ်ႉတႄႉ ၶွင် 3500 ၵေႃႈလႆႈမွၵ်ႈၼႆႉၵေႃႈလႆႈ တေသႂ်ႇမွၵ်ႈ 3000 ၸိူင်ႉၼႆၵေႃႈ တေလႆႈတူၺ်းၼိူဝ်ႉဢေႃႈပီႈ။ တႄႇဝႃႈ ပေႃးမိူဝ်ႈၼႆႉ ၸဝ်ႈသႂ်ႇႁဵတ်းၼိူဝ်ႉယၢင်ႇသိင်ႇမၼ်းၼမ်ၼႆၵေႃႈ တေလႆႈသႂ်ႇပၼ်မီႇၵိင်းၼမ်ဢိတ်း။ ပေႃးႁဝ်းႁဵတ်း ပေႃးသႂ်ႇၼမ်ၼႆၵေႃႈ ႁဝ်းၵေႃႈဢမ်ႇပေႃးႁဵတ်းသႂ်ႇၼမ်ၼၼ်ႉၶႃႈၼႃႇ ဢၼ်ၼၼ်ႉလႄႈ။ ၼိူဝ်ႉမူၸွၵ်းၼႆႉ ၵမ်ႈၼမ်တေသူင်ၵိၼ်ၽွင်းၶၢဝ်းႁိုဝ်ႉၶၢဝ်းၾူၼ်။ ၽၵ်းဢၼ်လႅပ်ႈၸွမ်းမၼ်းၵေႃႈ မိူၼ်ၼင်ႇၽၵ်းၼွႆးၵႅင် ၽၵ်းပၵ်းၵႅင်ၸိူဝ်းၼႆႉ သင်ၵိၼ်ၵပ်းၸွမ်းၶဝ်ႈၼဵဝ်ၼႆ ယိင်ႈၶႅၼ်းလႅပ်ႈ။ ၵမ်ႈၽွင်ႈဢၼ်ႁဵတ်းပဵၼ်တၢင်းၵိၼ်ၾိင်ႈထုင်းသေ တၢမ်းပၢႆးၶၢႆၸွမ်းႁၢၼ်ႉၸိူဝ်းၼႆႉၵေႃႈမီးၼႆၶႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈလႆႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်း ပၼ်ႁႅင်းလႆႈတီႈ သႅတ်ႉထလၢႆႉ သလွင်း DVB TV ၼႆႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ပဵတ်ႉသမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။